မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်သၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ ၵဵင်းမႂ်ႇ ၶဝ်ႈၵူတ်ႇထတ်းႁႅင်းၵၢၼ် ဢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းတီႈဝဵင်းလူင်တႃႈၵုင်ႈ လွမ်ၶဝ်ႈမိူင်းထႆး ၵူၺ်းၵႃႈဢမ်ႇလွတ်ႈ ထုၵ်ႇၺႃးတီႉၺွပ်းၵုမ်းတူဝ်။ လိူဝ်သေၼၼ်ႉၵေႃႈ ၶႃႈတေမႃးပၢႆးၼႄ ငဝ်းလၢႆးလုၵ်ႈလုမ်ႈၾႃႉ ၼႂ်းဝၼ်းမိူဝ်ႈၼႆႉ ဢၼ်မီးတေႃႇၵူၼ်းယၢၼ်မိူင်းၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈလဵဝ်ၼႆႉ ႁဝ်းတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ မီးလွင်ႈၶဵင်ႈၶႅင်ထတ်း ႁႅင်းၵၢၼ်ယၢၼ်မိူင်း တင်းၼမ်တင်းလၢႆ လၢႆလၢႆပိုၼ်ႉတီႈၶႃႈၼေႃႈ။ ၼႂ်းၼၼ်ႉၵေႃႈ ပႃးတီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 1 ပီ 2026 ၼႆႉ လဝၵ ตม. ၵဵင်းမႂ်ႇ ႁူမ်ႈမိုဝ်းၵၼ်တင်း ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း ၸႄႈတွၼ်ႈၵဵင်းမႂ်ႇ လႆႈၶဝ်ႈၵူတ်ႇထတ်းသႅင်ႇလၢၼ်ႉၵႃႉ တီႈၼႂ်းၵၢတ်ႇတီႈၼိုင်ႈ တီႈၸႄႈဝဵင်းမႄႈရိမ်း ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ လႅပ်ႈတေမီးလွင်ႈလၵ်ႉလွမ်ၸၢင်ႈႁႅင်းၵၢၼ်ယၢၼ်မိူင်း လူၺ်ႈတီႈဢမ်ႇၸွမ်းပၵ်းပိူင်မၢႆမီႈၼႆၶႃႈဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵူတ်ႇထတ်းယဝ်ႉၼႆၸိုင်ၼႆ ႁူပ်ႉထူပ်းႁၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်သွင်ၵေႃႉၶႃႈ။ ၶႃသွင်ၵေႃႉၼၼ်ႉၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ပဵၼ်ႁႅင်းၵၢၼ်ယၢၼ်မိူင်း ႁဵတ်းၵၢၼ်ဢၼ်ၸဝ်ႈၵဝ်ႇ ဢမ်ႇမီးသုၼ်ႇလႆႈႁဵတ်း ပေႃးယဝ်ႉၵေႃႈ ပဵၼ်ႁႅင်းၵၢၼ်ဢၼ်မီးဝတ်းဝႆႉယူႇ ၵူၺ်းၵႃႈဝႃႈ ၸိုဝ်ႈပေႃႈလဵင်ႉၼၢႆးၸၢင်ႈ ပိုၼ်ႉတီႈႁဵတ်းၵၢၼ် ၼႂ်းဝတ်းဝႆႉလႄႈ ဢၼ်ၸဝ်ႈၵဝ်ႇႁဵတ်းၵၢၼ်ၼၼ်ႉသမ်ႉ ဢမ်ႇမိူၼ်ၵၼ် ဢမ်ႇၸႂ်ႈတီႈလဵဝ်ၵၼ်ၼႆၶႃႈဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တူၺ်းဝတ်းတူၺ်းဝႆႉ လွင်ႈတၢင်းလၢႆးႁူဝ်ယွႆႈယမ်းမၼ်းသေ ႁူပ်ႉထူပ်းႁၼ်ဝႃႈ ၶႃသွင်ၵေႃႉၼႆႉ မီးဝတ်းမီးဝႆႉယူႇၼေႃႈ ၵူၺ်းၵႃႈဝႃႈ ၼႂ်းဝတ်းဝႆႉၼၼ်ႉသမ်ႉ တႅမ်ႈဝႆႉဝႃႈ ပဵၼ်ၵၢၼ်ၵမ်ႇမၵွၼ်း။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ထူပ်းႁၼ်ၶဝ်ၼၼ်ႉသမ်ႉ ၶႃႁေႃႈၵႃး တၢင်ႇၼမ်ႉၶႅင်သေ ၵႂႃႇသူင်ႇမႅင်ႇလုၵ်ႈၵႃႉ ၵႂႃႇသူင်ႇမႅင်ႇပိူၼ်ႈၼႆသေလႄႈ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၼႃႈၵၢၼ်ဢၼ်ၼၼ်ႉသမ်ႉ မၼ်းပဵၼ်ၵၢၼ်ဢၼ်ႁႄႉႁၢမ်ႈဝႆႉ ဢမ်ႇပၼ်ႁႅင်းၵၢၼ်ယၢၼ်မိူင်းႁဵတ်းၼႆဢေႃႈ။ ႁႅင်းၵၢၼ်သွင်ၵေႃႉလၢတ်ႈၼႄဝႃႈ မႃးႁဵတ်းၵၢၼ်ႁေႃႈၵႃးသူင်ႇၼမ်ႉၶႅင် တီႈၼႆႈၼႆႉ ႁိုင်မွၵ်ႈ 1 ပီယဝ်ႉ လႆႈႁပ်ႉၵႃႈၸၢင်ႈ 1 ဝၼ်းလႂ်ၼႆႉ 300 ဝၢတ်ႇ ဝႃႈၼႆဢေႃႈ။ ၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈမႄႈရိမ်း ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၽဵၵ်ႇလဝၵ ၵဵင်းမႂ်ႇ တၢင်ႇဝႆႉၵမ်းလဵဝ်ၼႆဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ထတ်းႁႅင်းတႄႉၶႃႈၼေႃႈ။ ဢမ်ႇဝႃႈတေပဵၼ်ၸွမ်းၵၢတ်ႇ ၸွမ်းသႅင်ႇ ၸွမ်းလၢၼ်ႉ လႆႈၸိူဝ်းၼႆႉၶႃႈၼႃႇ ပႃးၸဵမ်သႅင်ႇႁဵတ်းႁၢင်ႈ ၵႅတ်းၶူၼ်ႁူဝ် ႁဵတ်းၼဵပ်ႉမိုဝ်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ႁဝ်းၶႃႈတေၾၢင်ႉႁၼ်မႅၼ်ႈလႆႈဝႃႈ ၵူၼ်းဝၢၼ်ႈ ပိူၼ်ႈၸွႆႈတိူင်ႇလၢတ်ႈ ပိူၼ်ႈၸွႆႈပဵၼ်ႁူပဵၼ်တႃပၼ် ၽူႈမီးပုၼ်ႈၽွၼ်းၶဝ်လႄႈ ၸိူင်ႉၼႆၵေႃႈ တိူဝ်းၼမ်မႃးႁဵတ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵေႃႈ ဢၢၼ်ႇတူၺ်းတီႈၼႂ်းၶၢဝ်ႇထႆးလႄႈ ၵေႃႈတူၺ်းတီႈၼႂ်းၶွမ်းမႅၼ်ႉတႄႉၵေႃႈ ႁၼ်တင်းၼမ်တင်းလၢႆယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ်ၵူၼ်းလွမ်ၶဝ်ႈမိူင်း ထုၵ်ႇၺႃးတီႉၺွပ်းၵုမ်းတူဝ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ်ၸဝ်ႉ 2 မူင်းပၢႆၶႃႈ ၽူႈမီးပုၼ်ႈၽွၼ်းတီႈၵၢၼ်ၸၼပူရီ လႆႈႁပ်ႉႁူႉၶေႃႈမုၼ်းဝႃႈ တေၸၢင်ႈမီးလွင်ႈလွမ်တေႃႉတၢင်ႇၵူၼ်းဢမ်ႇမီးဝတ်းဝႆႉၼၼ်ႉ ၶဝ်ႈမႃးတီႈၼႂ်းပိုၼ်ႉတီႈ ႁဵတ်းၸိူင်ႉၼၼ်ႁဵဝ်ႈၵေႃႈ ၸင်ႇလႆႈသင်ႇႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ႁၢင်ႈႁႅၼ်းတူဝ်ႈတၼ်း ပႂ်ႉၵူတ်ႇထတ်းၼႆဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် မီးဝႆႉယူႇတီႈႁိမ်းႁွမ်း တႃႈၽႄၼႆၼေႃႈ မၼ်းပဵၼ်သဵၼ်ႈတၢင်းၵူင်ႉတီႈၼွင်ၽႃႉလႄးၼႆၼႆႉၵေႃႈ လႆႈႁူပ်ႉထူပ်းႁၼ်ၵႃးသၢမ်လမ်း ႁေႃႈမႃးၸွမ်းၵၼ်ၼေႃႈ။ ၵမ်းၼၼ်ႉၵေႃႈ ယွၼ်းႁႂ်ႈၶဝ်ၵိုတ်း ပိူဝ်ႈတႃႇတေၵူတ်ႇထတ်းတူၺ်းၼႆၶႃႈ။ သိုပ်ႇၼၼ်ႉ ၵႃးၼႆႉၵေႃႈ လႆႈၵိုတ်းဢေႃႈ။ ၽိူဝ်ႇဝႃႈၵိုတ်းယဝ်ႉၼႆ ၵူၼ်းႁေႃႈၵႃးၼႆႉ လႅၼ်ႈလူင်းၵႃးႁဵဝ်ႈၵေႃႈ လႅၼ်ႈၶဝ်ႈၵႂႃႇတီႈၼႂ်းပႃႇထိူၼ်ႇၶႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လမ်းၸွမ်းၶႃႈ ၺွပ်းလႆႈသွင်ၵေႃႉဢေႃႈ။ ထႅင်ႈၵေႃႉတႄႉၵေႃႈ ပၢႆႈလွတ်ႈၵႂႃႇလႆႈ ႁဵတ်းၸိူင်ႉၼႆၼႃႇ။ ၶႃသွင်ၵေႃႉၼၼ်ႉတႄႉၵေႃႈ ၵေႃႉထီႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးဢဝိရုတ်ႉ ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ ဢၢႆႉသ် ၼႆၶႃႈၼေႃႈ။ ဢႃႇယုလႆႈ 25 ပီ။ ထႅင်ႈၵေႃႉၼိုင်ႈသမ်ႉၼႆ ၸိုဝ်ႈႁွင်ႉဝႃႈ ၼၢႆးသုၽၼၼ်း ဢႃႇယုလႆႈ 16 ပီ တိုၵ်ႉပဵၼ်လုၵ်ႈဢွၼ်ႇယူႇၼေႃႈ။ 16 ပီၼႆႉတႄႉၵေႃႈ ၽိူဝ်ႇဝႃႈထတ်းတူၺ်းၼႂ်းလူတ်ႉၼႂ်းၵႃးၼႆႉၵေႃႈ ႁူပ်ႉထူပ်းႁၼ် ၵူၼ်းလွမ်ၶဝ်ႈမိူင်း တင်းယိင်းတင်းၸၢႆး မီးယူႇ 112 ၵေႃႉၼႆဢေႃႈ။ လႆႈတွင်ႈလႆႈထၢမ် ၼၢႆးဢၢႆႉသ် ၼႆၶႃႈၵေႃႈ လၢတ်ႈၼႄဝႃႈ လႆႈၵႂႃႇၶၢတ်ႈၵႃး တီႈၸႄႈတွၼ်ႈၽဵတ်ႉပူရီ ၼႂ်းၵႃႈၶၼ် 1 ဝၼ်းလႂ်ၼႆႉ 2000 ဝၢတ်ႇ။ တူၵ်းယူႇ 1 လိူၼ်လႂ်ၼႆႉ 60,000 ဝၢတ်ႇၼႆၶႃႈဢေႃႈ။ ပိူဝ်ႈတႃႇဢဝ်မႃးႁေႃႈ လွမ်တၢင်ႇႁႅင်းၵၢၼ် ၶဝ်ႈမိူင်းၶႃႈ လႆႈႁပ်ႉၵႃႈၸၢင်ႈ ၼိုင်ႈပွၵ်ႈလႂ်ၼႆႉ 2,000 ထိုင် 4,000 ဝၢတ်ႇၶႃႈ။ မိူဝ်ႈပူၼ်ႉမႃးၼႆႉၵေႃႈ ယၢမ်ႈႁဵတ်းယဝ်ႉသွင်ပွၵ်ႈ ပွၵ်ႈၵမ်းၼႆႉတႄႉၵေႃႈ ပဵၼ်ပွၵ်ႈထီႉသၢမ်။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ်ႁႅင်းၵၢၼ်ၶႃႈၼေႃႈ ၵေႃႈလႆႈႁူႉဝႃႈ ၸိူဝ်းၶဝ်ၼႆႉ လုၵ်ႉမႃးတီႈဝဵင်းလူင်တႃႈၵုင်ႈ မၢင်ၸိူဝ်းၵေႃႈ ပဵၼ်ၵူၼ်းမေႃႇလမႅင်ႇၼႆဢေႃႈ။ ယိူင်းဢၢၼ်းတႄႉၵေႃႈ တေၵႂႃႇႁဵတ်းၵၢၼ်တီႈမိူင်းၵွၵ်ႇ ၵုင်းထဵပ်ႈ ရယွင်း မၢင်ၸိူဝ်းၵေႃႈ မီးယိူင်းဢၢၼ်းတေၵႂႃႇတီႈမိူင်းမႃးလေးသျႃးၼႆၶႃႈ။ လႆႈၸၢႆႇပၼ်ၵႃႈၼၢႆးၼႃႈပွႆးၸႃး ၼိုင်ႈၵေႃႉလႂ်ၼႆႉ 20,000 တေႃႇထိုင် 30,000 ဝၢတ်ႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ် တင်းသဵင်ႈတင်းမူတ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈထွင်းၽႃၽူမ်းၼေႃႈ ပိူဝ်ႈတႃႇတေၶပ်းၶိုင်ပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ပဵၼ်ပီ 2026 ၶႃႈၼေႃႈ ၵူၼ်းမိူင်းႁူမ်ႈတုမ် ဢၼ်လွမ်ၶဝ်ႈမိူင်းထႆးၵေႃႈ ယင်းတိုၵ်ႉမီးယူႇၶိူဝ်းယႂ်ႇၼေႃႈ ပီႈၼွင်ႉၶႃႈ။ ဢမ်ႇႁူႉဝႃႈပဵၼ်ယွၼ်ႉပိူဝ်ႈသင်ၼေႃႈ မၢင်ၸိူဝ်းၵေႃႈဝႃႈ ပေႃးဝႃႈပိူၼ်ႈႁဵတ်းပၢင်လိူၵ်ႈတင်ႈယဝ်ႉ ငဝ်းလၢႆးဝၢၼ်ႈမိူင်းလီယဝ်ႉတႄႉ ၵူၼ်းလွမ်ၶဝ်ႈမိူင်းၵေႃႈ တေဢမ်ႇပေႃးမီးယဝ်ႉယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉတိုၵ်ႉမီးယူႇၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းမႃးပၢႆးၼႄ ငဝ်းလၢႆးလုၵ်ႈလုမ်ႈၾႃႉ ဢၼ်မီးတေႃႇၵူၼ်းယၢၼ်မိူင်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ တီႈမိူင်းထႆးၵူၺ်းဢမ်ႇၵႃးၶႃႈၼေႃႈ တီႈဢၼ်မီးလွင်ႈၶဵင်ႈၶႅင်ၵူတ်ႇထတ်းၵူၼ်းဢမ်ႇၸွမ်းမၢႆမီႈ ၵူၼ်း ႁႅင်းၵၢၼ်တီႈဢၼ်ႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းဝႃႈသင်ဝႃႈၸိူဝ်းၼႆႉၼႆ တီႈမိူင်းဢမေႇရိၵႃႇၵေႃႈ မီးလွင်ႈထတ်းႁၢဝ်ႈႁႅင်းမိူၼ်ၵၼ် ၶၢဝ်းတၢင်းပီပၢႆၵူၺ်းၶႃႈၼေႃႈ။ ပၢၼ်လူင်ပွင်ၸိုင်ႈမိူဝ်ႈလဵဝ်ၼႆႉၶႃႈၼႃႇ ဢၼ်ဢဝ်ၵူၼ်းဢမ်ႇၸွမ်းမၢႆမီႈၼႆႉ သူင်ႇပွၵ်ႈၶိုၼ်းမိူင်းၼႆႉ မီးၼပ်ႉဢၢၼ်ႇႁူဝ်သႅၼ်မၼ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းသင်လႄႈဝႃႈမၼ်းပဵၼ်ၸိူင်ႉၼႆၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆႉ ႁဝ်းၶႃႈတေႁၼ်လႆႈဝႃႈ မၢင်ပိုၼ်ႉတီႈၵေႃႈ မီးလွင်ႈသုၵ်ႉယုင်ႈတၢင်းၵၢၼ်သိုၵ်း ႁဵတ်းၸိူင်ႉၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ဝူင်ႈၵၢင်ယူႇၶရဵၼ်းလႄႈတင်းရတ်ႉသျႃးၼႆၵေႃႈ တေႃႇထိုင်မိူဝ်ႈလဵဝ်ၶႃႈၼေႃႈ ၵေႃႈယင်းတိုၵ်ႉမီးပၼ်ႁႃပတိၶၢတ်ႈလွင်ႈၶဵင်ႈၶႅင်ၵၼ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ ဢိင်ၼိူဝ်ပၢင်တိုၵ်းဢၼ်လႆႈၵိူတ်ႇၶိုၼ်ႈပဵၼ်တၢင်းပွတ်းတွၼ်ႈၼႆႉႁေၵေႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇလွင်ႈၵႃႉလွင်ႈၶၢႆ လွၵ်းၵၢတ်ႇပၢႆးမၢၵ်ႈမီး ဝႃႈသင်ဝႃႈ ႁဵတ်းၸိူင်ႉၼႆ တၢင်းပွတ်းတွၼ်ႈၵူၼ်းယူးရူပ်ႉၵေႃႈ သွၼ်ႇဝႃႈဢမ်ႇဢေႇၶႃႈၼေႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ထီႉသွင်ၼႆႉ ငဝ်းလၢႆးပၢႆးမၢၵ်ႈမီးလူၵ်ႈၼႆႉ မၼ်းၵေႃႈတူၵ်း မၼ်းၵေႃႈဢမ်ႇပေႃးၶႂ်ႈလီ ၸိူင်ႉၼႆၼၼ်ႉၼႃႇၼေႃႈ။ ထီႉသၢမ်ၼႆႉၵေႃႈ ပိုၼ်ႉတီႈၵေႃႇသၢင်ႈ မၢင်တီႈမၢင်တၢင်းၼႆႉ မၼ်းၵေႃႈယဝ်ႉၵႂႃႇ ၶႂ်ႈဝႃႈၼမ်ယဝ်ႉၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႇသၢင်ႈႁိူၼ်းဝႃႈ မူႇဝၢၼ်ႈၸတ်းသၼ်ဝႃႈ ႁိူၼ်းတိူၵ်ႈဝႃႈ ႁူင်းလိုဝ်ႈသဝ်းဝႃႈ ႁေႃတႄႇဝႃႈ ယဝ်ႉၵေႃႈ ႁူင်းႁဵၼ်းဝႃႈ ၸၼ်ႉၸွမ်ဝႃႈ လၢႆလၢႆမဵဝ်းၼေႃႈ ဢေႃႈ လူဝ်ႇ ပိူၼ်ႈလူဝ်ႇၵူၼ်းၼမ်ၼႃႇ ၵူၼ်းႁဵတ်းၵၢၼ်ၵေႃႇသၢင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၶၢဝ်းတၢင်းလၢႆသိပ်းပီပူၼ်ႉမႃး ၵေႃႇသၢင်ႈလၢႆလၢႆတီႈ မၼ်းၵေႃႈသမ်ႉၸမ်ယဝ်ႉၸမ်တူဝ်ယဝ်ႉၼႆ လွင်ႈလူဝ်ႇၵူၼ်းၵေႃႈ မၼ်းၵေႃႈလူတ်းယွမ်းၵႂႃႇ ႁဵတ်းၼႆၼၼ်ႉၼႃႇၼေႃႈ။ ၾၢႆႇၼိုင်ႈ ၼႃႈၵၢၼ်တၢင်ႇၸိူဝ်ႉတၢင်ႇပိူင် ဢမ်ႇဝႃႈတေပဵၼ်ၵၢၼ်သႅင်ႇၵၢၼ်လၢၼ်ႉ ၵၢၼ်ၽုၵ်ႇသွမ်ႈ ၵၢၼ်သူၼ် လႄႈၸိူဝ်းၼႆႉ ပိူၼ်ႈၵေႃႈသမ်ႉဢဝ်ထႅၵ်ႉၼူဝ်ႇလူဝ်ႇၸီႇ ႁၢင်ႈႁဵတ်းၸိူင်ႉၼႆ မႃးၸႂ်ႉမႃးတိုဝ်း ႁဵတ်းၼႆၼေႃႈ။ လွင်ႈလူဝ်ႇၵူၼ်းၵေႃႈ မၼ်းၵေႃႈယွမ်း ႁဵတ်းၼႆၼႃႇ။ ၵမ်းၼႆႉ သမ်ႉမႃးထႅင်ႈၶေႃႈထီႉသီႇၶႃႈ။ လူင်ပွင်ၸိုင်ႈမိူင်းလႂ်မိူင်းၼၼ်ႉ ပိူၼ်ႈၵေႃႈၶတ်းၸႂ်တူၺ်းထိုင်ပၼ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ၽႂ်မၼ်းယူႇလွတ်ႈ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်မႅၼ်ႈၶႃႈၼေႃႈ မၢင်မိူင်းမၢင်မိူင်းၼႆႉ ပိူၼ်ႈၵေႃႈၶတ်းၸႂ်ၵႂၢတ်ႇလၢင်ႉႁႅင်းၵၢၼ်ႁႃႉ ဢမ်ႇၼၼ်ၵေႃႈ ၵူၼ်းဢၼ်ဢမ်ႇၸွမ်းမၢႆမီႈ ၵူၼ်းႁိမ်ၵၢၼ်ႁိမ်ငၢၼ်းဝႃႈ ပေႃးဝႃႈမႃးႁိမ်ၵၢၼ်ငၢၼ်းၵေႃႈ ပိူၼ်ႈၵေႃႈတိူဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်း လွင်ႈႁႃၵိၼ်လဵင်ႉတွင်ႉၶွင်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၢင်မိူင်းၼႆႉ ပိူၼ်ႈၵေႃႈၵႅတ်ႇၵင်ႈပႃး ၼင်ႇႁိုဝ်ၵူၼ်းတၢင်ႇဝၢၼ်ႈတၢင်ႇမိူင်းၼႆႉ တေဢမ်ႇမႃးလွမ်ၸႂ်ႉတိုဝ်း သုၼ်ႇလႆႈသုၼ်ႇလီၶွင်ၵူၼ်းမိူင်းပိူၼ်ႈဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ထွမ်ႇငိၼ်းၸိူင်ႉၼႆၵေႃႈ ယႃႇပေၼႅတ်ႈၸႂ်တူၵ်းၼင်ႇၵဝ်ႇၼႆၶႃႈၼေႃႈ။ ၵူၼ်းယၢၼ်မိူင်းဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈမီးႁဝ်းၵူၺ်း ၵူၼ်းမိူင်းႁဝ်းၵူၺ်းၼႆၶႃႈၼေႃႈ။ ၼႂ်းလူၵ်ႈလုမ်ႈၾႃႉလူင်ၼႆႉ မၼ်းၵေႃႈမီးယူႇလၢႆတီႈလၢႆတၢင်းၼင်ႇၵဝ်ႇၶႃႈဢေႃႈ။ ဢၼ်မီးၵူၼ်းထူပ်းလွင်ႈတၢင်းယၢပ်ႇၽိုတ်ႇ ၼႂ်းတွၼ်ႈၼႆႉၶႃႈၼႃႇ။ ၾၢႆႇၼိုင်ႈၼႆႉ ႁဝ်းၶႃႈတေႁၼ်မႅၼ်ႈဝႃႈ ဢၼ်ပဵၼ်ၸၢတ်ႈၸိုင်ႈလုမ်ႈၾႃႉ UN ၸွႆႈထႅမ်ပၼ်ၵူၼ်းထူပ်းၽေးဝႃႈ ၵူၼ်းယၢၼ်မိူင်းဝႃႈလႄႈ ၸိူဝ်းၼႆႉၵေႃႈ မၼ်းၵေႃႈယွမ်းလူင်းၶႃႈၼႃႇ။ မၼ်းၵေႃႈမီးလွင်ႈၶဵင်ႇတႃႉတင်းၼမ်ၼႆၶႃႈဢေႃႈ။ ၼႆႉၵေႃႈ ပွတ်းတွၼ်ႈတွၼ်ႈၼိုင်ႈ မႃးပၢႆးၼႄၵၼ်ၼႆၶႃႈၼေႃႈ။ ပေႃးဝႃႈႁႅင်းၵၢၼ်ယၢၼ်မိူင်း မၢင်ၵေႃႉမၢင်ၵူၼ်း သမ်ႉသၢင်ႈလွင်ႈသုၵ်ႉသုၵ်ႉသၵ်ႉသၵ်ႉ လွင်ႈဢမ်ႇလီ လွင်ႈဢမ်ႇၼိမ်သဝ်း ၼႂ်းပိုၼ်ႉတီႈၼႆၵေႃႈ ႁဵတ်းၼၼ်ထႅင်ႈႁေၵေႃႈ ၶႅၼ်းလူဝ်ႇဝႃႈႁိုဝ်ၶႃႈၼေႃႈ။ ယိင်ႈၶႅၼ်းထႅမ်ႁႅင်းႁႂ်ႈပိူၼ်ႈတိူဝ်းၶဵင်ႈၶႅင်ထတ်းၼၼ်ႉယဝ်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။